ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ ထႅတ်ႉ ၼိုင်ႈ သွင် သၢမ်။ မႃးလဵၼ်ႈႁွၵ်ႉဝွတ်ႉ လႅၵ်ႉၵႃႇသီႇ ၶႂ်ႈလဵၼ်ႈၵႂႃႇ ပွင်ဢဝ်ၵႂႃႇၼႃႇ ဢိတ်းဢိတ်းၼႃႇ။ ဢူဝ်ႇၶေႇ မႃးထိုင်တီႈၼႆႈ ၶႃႈလိူၵ်ႈႁိူၼ်းၼေႃႈၼႃႇ။ မၼ်းတေမီးႁႂ်ႈလိူၵ်ႈႁိူၼ်းၼႆႉ ႁိူၼ်းၽႂ်ႁိူၼ်းမၼ်းၼႆႉ ၼႆႉပဵၼ်တီႈၼွၼ်းယဝ်ႉၼႃႇ။ ဢူဝ်ႇၶေႇ မႃးလဵၼ်ႈၸၢမ်းတူၺ်းၵၼ်ၵေႃႈ ပႆႇလႆႈလဵၼ်ႈတဵင်ႈဢႃႈ။ Now, which way is the common room? ၶႃႈမႃးလိူၵ်ႈၺႃးႁိူၼ်းယဝ်ႉၵေႃႈ ဢမ်ႇႁူႉၼႃႇ။ Must be different. ၼႆလူး။ Starting Hogwarts in ၵူၼ်းယူႇႁိူၼ်းမိူၼ်ၶႃႈၼႃႇ။ မၼ်းတေမီးသၢမ်ႁိူၼ်းၼႃႇ သီႇႁိူၼ်းႁူႉၼႃႇ လႆႈယိၼ်းမႃး။ They're lucky they didn't end up as dragon food. Let's get it. Anything for a first day. Here, have a sip. Go on. Sure you don't want to try it? Brewed it myself. Hello. You're the new fifth year. Pleased to meet you. Nellie? If I get caught, I shan't defend you. တၼ်းယိပ်းမႃးမိူဝ်ႈလႂ်ဝႃႈ ၵိၼ်ငွၵ်ႈငႅၵ်ႈ ငွၵ်ႈငႅၵ်ႈ။ That girl thinks she can get away with anything. ဢိူဝ်ႈ မၼ်းႁႂ်ႈလၢတ်ႈတေႃႇတႆးၵေႃႉ။ Why is everyone so highly strung? It's perfectly safe. Bye for now. ဢူဝ်ႇၶေႇ ဢူဝ်ႈႁူဝ်ႈ မၼ်းႁီႉၶိုၼ်ႈဝႃႈ လူၼ်ႉၼႆၼႃႇ ဢီႇၼွင်ႉၵေႃႈလႆႈ ဢိူဝ်ႈ ၼႃႇ ၼႃႇ ဢိူဝ်ႈ တီႈပိူၼ်ႈလဵၼ်ႈၵေႃႈ ဢမ်ႇလဵၼ်ႈၶိုၼ်းၼႃႇ လဵၼ်ႈၼိူဝ်ၼၼ်ႉၼႃႇ။ လုၵ်ႈၵမ်ႇၽႃႇ။ Oh, perhaps I should. Protego! I don't know what I'm doing wrong. It's not a complicated spell. I should be able to do it non-verbally. ၽိုၵ်းၸႂ်ႉၵႃႇထႃႇၼႆႉၼႃႇ။ Is this not working? ၼွင်ႉႁေႃယုင်းဢႃႈ။ Oh! Oh, splendid. I'm not. Is that what? Oh. Don't worry. Oh, I'm just. Well, good luck with it. It was nice to meet you, Cressida. You as well. Enjoy your first day. New Gryffindor. Professor Weasley's waiting for you outside the common room. Honestly, the way Good morning. I trust you're ready for your first day at Hogwarts? I've been dreaming of this day for a long time. Can't believe I'm here. Now, in S. Oh. Yes, after. Here you are. What is it? It is a wizard's field guide. It will help you to keep track of what you are learning so that you master all that's expected. Thank you, Professor, but perhaps seeing it in action will answer any questions you may have. Walk with me and we shall put it to the test. ၽီပိဝ်ငၢင်လင်။ This way. ဝိၺ်ႇၺၢၼ်ႇၼႃႇ။ The guide will give you opportunities to practice your magic ဝိၺ်ႇၺၢၼ်ႇ ဝိၺ်ႇၺၢၼ်ႇၼႃႇ။ and educate yourself about wizarding lore. Why do students always run when people I certainly would have appreciated something like the field guide when I was a student. Using the guide will also train you to be alert to your surroundings. Do keep up. Ah, the guide appears to have some information for you about that painting of poor Baruffio. Simply cast Revelio on it, and we'll see what the guide says. Revelio. Clever, isn't it? Keep your eyes open for more opportunities ပႃးမႃး ပႆၽၢၼ်ႇပိူၼ်ႈၼႃႇ။ inside and outside of the castle. ပႃးႁဝ်း ဢမ်ႇၸႂ်ႈၵူၼ်းၼႃႇၼႆ။ No time to waste. You've classes to attend. လႅၼ်ႈၵေႃႈဢမ်ႇလႆႈၼႃႇ လႆႈပႆၵႂႃႇၸွမ်းၵူၼ်းလွႆးလွႆး။ Protego! Ah, good timing. Perfect opportunity to show you how to use Floo flames to get around a bit quicker. Your field guide contains a map of the castle. Open it up and find Central Hall. ဢိူဝ်ႈ ပဵၼ်သင်ၵေႃႈဢမ်ႇႁူႉၼႃႇ။ ၽႅၼ်ႇတီႈဢႃႈ။ ဢေႃႈ ပႃးထဝဵဝ်ႇလႆႈဢႃႈ ဝၢပ်ႇၵႂႃႇလႆႈ။ ပႆႇပေႃးၶဝ်ႈၸႂ်ၼႃႇ ႁႃလူတ်ႇမႃးလဵၼ်ႈၼႃႇ။ Quite the time saver. These stairs lead directly to Central Hall. You can get almost anywhere in the castle. ဢူဝ်ႇၶေႇ ပေႃးၵႃႈၼႆႉၵွၼ်ႇၼႃႇ ၶႃႈဢမ်ႇပႆႇပွင်ႇၸႂ်ၵႂၢမ်းမၼ်းလၢတ်ႈယၢင်ႇႁူႉ ႁုပ်ႈၽၢပ်ႈ ႁုပ်ႈ တူင်ႉလႆႈၼႃႇ တူင်ႉလႆႈၵူႈဢၼ်ၼႃႇ ဢေႃႈ တူၺ်း ဢဝ်ၼႆႉ မၼ်းတူင်ႉလႆႈလႃႇ ၵူၼ်းၼႆႉ တူင်ႉလႆႈ ၼမ်ႉမၼ်းတူင်ႉလႆႈ တၢင်းၼိူဝ်မၼ်းတူင်ႉလႆႈ မၢင်ဢၼ်ၵေႃႈ တူင်ႉလႆႈဢႃႈၼေႃႈ။ ၸုတ်ႉၵေႃႇၵေႃႈ တူင်ႉလႆႈၼႃႇ။ ဢဝ် ၵႂႃႇပၢႆႈဝႅတ်ႉၼၢႆးၼၼ်ႉၵေႃႈ ဢမ်ႇလႆႈ။ မၼ်းႁႂ်ႈၵႂႃႇႁဵတ်းၽႃႇရၵိတ်ႉၼၢႆးၼၼ်ႉ ႁႂ်ႈယဝ်ႉယဝ်ႉ ဢၼ်ၼႆႉ ပႆလႆႈဢိတ်ႇသရႃႇၼႃႇ။ ဢူဝ်ႇၶေႇ ၸႃႉဝႃႈ ၵိုတ်းဝႆႉၵႃႈၼႆႉၵွၼ်ႇၼေႃႈ။ ပႆမွတ်ႇလိၵ်ႈထႆးၵွၼ်ႇ။ ဢဝ် သိၼ်ၼၢႆးၼၼ်ႉ ပဵၼ်ဢၼ်ၼၼ်ႉ ပႆမွတ်ႇ ၶဝ် ၵူၼ်းထႆးၵေႃႈ ႁဵတ်းမွတ်ႇလိၵ်ႈထႆးဝႆႉ လိၵ်ႈထႆးၼႆႉ ၶႃႈတေလႆႈမေႃဢၢၼ်ႇၼႃႇ။ ဢိင်းၵလဵတ်ႈတႄႉ ဢမ်ႇမေႃ။ တႄႉၵေႃႈ ၶဝ်မေႃလိၵ်ႈဢိင်းၵလဵတ်ႈတႄႉ ၵျႃႉထူဝ်းၼၼ်ႉ ၶႃႈၶွႆၵျႃႉၼၼ်ႉ။ ဢိူဝ်ႈ မေႃလိၵ်ႈၼႆႉ မေႃၵႂၢမ်းၼႆႉတႄႉ ၶႅၼ်းလဵၼ်ႈၵျေႃႇၼႆႉၼႃႇ။ ၶႃႈလဵၼ်ႈၼႃႇ မႂ်ႇႁူႉမိူဝ်ႈလဵဝ် ႁႂ်ႈႁူႉၽႃႇရၵိတ်ႉဝႃႈႁႂ်ႈႁႅင်း ႁူႉတႄႉႁူႉလႆႈဝႃႈႁႂ်ႈ follow professor ဝႃႈႁႂ်ႈၵႂႃႇၸွမ်းၼၢႆးၼႆႉ ႁူႉဢီးတေႃးတေႃး မၼ်းပႆႇပွင်ႇၸႂ်မူတ်းဢႃႈ။ ပေႃးမီးမွတ်ႇလိၵ်ႈထႆးမႃး ၵႆႉမႃးလဵၼ်ႈၵၼ်ထႅင်ႈဢႃႈ။ ဢူဝ်ႇၶေႇ ဢေႃႈ ၵႂႃႇတူၺ်းလၢႆးဢၼ်တၢင်းၼႃႈ ၶႂ်ႈဢွၼ်ၵႂႃႇတူၺ်းဢၼ်ႁဝ်းတႅင်ႇႁၢင်ႈၼႆႉၼႃႇ။ ဢူဝ်ႇၶေႇ ပႆ။ ဢၼ်ၼႆႉၶႃႈ ဢၼ်တႅင်ႇၼႃႈတႅင်ႇ ၶႂ်ႈဢဝ်ၵူၼ်းယိင်းၵူၼ်းၸၢႆးလႆႈ ႁႂ်ႈလူး မီးပၼ်လိူၵ်ႈလၢႆတူဝ်ၼႃႇ။ ၶႂ်ႈလိူၵ်ႈ ၽႂ်ၵေႃႈလိူၵ်ႈ မဵဝ်းလႂ်ၵေႃႈ လိူၵ်ႈလႆႈမူတ်းၶႃႈၼႃႇ။ ဢၼ်ၼႆႉ မိူၼ်သပၢႆႇတႃႇမႅၼ်ႇဝႆႉ ဢၢႆႈ ပီႇတိူဝ်ႇ ပၢၵ်ႉၵိူဝ်ႇ ဢၼ်ပဵၼ်ၵေႃႉမႂ်ႇၼၼ်ႉၼႃႇ။ ၼၢင်းႁႂ်ႈငၢႆႈငၢႆႈၵၼ်ဝႆႉၼႃႇ။ သပၢႆႇတႃႇမႅၼ်ႇ ၼႂ်းၼင် ၼႂ်းၸိူင်းဢႃႈၶႃႈဝႃႈ ဢမ်ႇၸႂ်ႈၼႂ်းၵဵမ်း ၼႂ်းၵဵမ်းၼႆႉ ဢမ်ႇမိူၼ်လႄႈ ၼႆလူး ၵဵပ်းၵူၼ်းယိူင်ႈၵေႃႈ ၵဵပ်းၵူၼ်းသီလမ်သီၶၢဝ် ဢၼ်ၶႃႈ မၼ်း ပေႃးလိူၵ်ႈဢၼ်ၼႆ မၼ်းၵေႃႈလိူၵ်ႈၶူၼ်ႁူဝ်လႆႈထႅင်ႈၼႆၶႃႈၼႆႉၼႃႇ၊ လိူၵ်ႈၼၢင်းၵေႃႈလႆႈ။ ဢဝ်လူး ပေႃးၵဵပ်းၸိူင်ႉႁိုဝ်ၵေႃႈ လိူၵ်ႈၸိူင်ႉၼၼ်။ ႁၢင်ႈလီ ႁၢင်ႈလီၵေႃႈမီး၊ ဢမ်ႇႁၢင်ႈလီၵေႃႈမီး။ သွင်ၵေႃႉၼႆႉ ႁၢင်ႈလီ။ ဢၼ်ၼႆႉပဵၼ်ယၢင်ႇဝႃႈ။ ဢေႃႈ ဢၼ်ၼႆႉပဵၼ်သီယိင်းဢႃႈ၊ သီၽိဝ် သီၼိူဝ်ဢႃႈ။ ဢေႃႈ လမ်ၽိတ်း။ ၵေႃႈ ၶႂ်ႈလႆႈသီၸိူင်ႉႁိုဝ်ၵေႃႈလႆႈ။ ၼႃႈမီးၵၢၵ်ႇၼႃႇ ၼႆႉ ပေႃးၶႂ်ႈ ၽႂ်ၶႂ်ႈသႂ်ႇမၢၼ်ႇတႃၵေႃႈ သႂ်ႇလႆႈၼၼ်ႉၼႃႇ။ ၶၢမ်ႇၵႅၵ်ႉၶၢမ်ႇသႂ်ႇ ဢႃႇ မႃးတေႃႇၵၼ်ထႅင်ႈ မီးယၢင်ႇၼႃႇ။ ဢေႃႈ မီးၸူင်းၶူၼ်ႁူဝ်ၼႃႇ။ ႁႄႈလူး မိူၼ်ၶူၼ်ႁူဝ်ပႃမိူဝ်ႈၵႆႈဝႆႉ။ ၶူၼ်ႁူဝ်ယၢဝ်း ၶူၼ်ႁူဝ်ငေႃး ၶူၼ်ႁူဝ်ပွတ်း မီးမူတ်းၼႃႇ။ ဢေႃႈ ၶူၼ်ႁူဝ်ငေႃးတႄႉၼႃႇၼႆႉ။ ပွႆႇၶူၼ်ႁူဝ်ၵေႃႈမီး ဢၼ်မတ်ႉၶူၼ်ႁူဝ်ၵေႃႈမီး။ ၼႆႉ ဢၼ်ၶူၼ်ႁူဝ် ဢၼ်ၶႃႈလိူၵ်ႈမိူဝ်ႈၵႆႈၼႃႇ တူဝ်ဢၼ်ၶႃႈၵႂႃႇလဵၼ်ႈမႃးၼႃႇ။ ဢဝ်ၶူၼ်ႁူဝ်ၵူၼ်းၸၢႆးၵေႃႈလႆႈၼႃႇ ပဵၼ်ၵူၼ်းယိင်းလူင်။ ႁႂ်ႈပွႆႇၶူၼ်ႁူဝ်ၵေႃႈမီး။ ဢူဝ်ႇၶေႇ မီးၵႃႈၼႆႉၵေႃႈ ဢူဝ်ႈႁူဝ် ဝႆႉၼႃႈမႃႉၵေႃႈလႆႈ။ ၶူၼ်ႁူဝ်ၼႆႉ ဢမ်ႇ ၶူၼ်ႁူဝ်ပွတ်း ၶႃႈဝႃႈ ႁၢင်ႈလီဢိတ်း။ ၶူၼ်ႁူဝ်ပွတ်းထႅင်ႈဢၼ်ၼႃႇၶႃႈ ၼႆႉ ဢၼ်ၼႆႉ ယဝ်ႉတႄႉ ၵူတ်းၸိူင်ႉဢႃႈလႄႈ။ ဢၼ်ၼႆႉပဵၼ်သီၶူၼ်ႁူဝ် လိူၵ်ႈသီလႆႈၼႃႇ မီးလၢႆမဵဝ်းၼႃႇ သီလႅင်။ လူဝ်ႇၵႂႃႇယွၼ်းမႃးၼႆႉလႄႈ လိူၵ်ႈဝႆႉၵွၼ်ႇလႄႈ။ ဢေႃႈ ၼႆႉလဝ်ႈဢိတ်း ၶႂ်ႈလႅင်လႅင်ၼႆႉ ဢဝ်ၵေႃႈမီး ၵေႃႈဢဝ်ႁွႆးတီႈၼႃႈ မၼ်းယင်းႁွႆးယၢင်ႇတိူဝ်ႉ ႁွႆးမိတ်ႈတိူဝ်ႉ ႁွႆးပၢတ်ႇတိူဝ်ႉ ၸိူင်ႉၼၼ်။ ၼႆႉတႄႉ ႁၢင်ႈလီ ႁၢင်ႈတႅင်ႇၼႆႉ ၽၵ်းၵဵဝ်ႇယင်းႁိုဝ်ဢဝ်ၼႃႇ။ ဢၼ်သွင်ဢၼ်ၼႆႉတႄႉ ၶူၼ်ႁူဝ်လပ်းဝႆႉလႄႈ မၼ်း ၼႆႉ မိူၼ်သူဝ်ႇလူဝ်ႇလႄႈ လိူၵ်ႈၶူၼ်တၢင်လႆႈ။ ဢၼ်ၼႆႉလူး။ ဢေႃႈ ဢၼ်ၼႆႉပဵၼ်လိူၵ်ႈသဵင်ဢၼ်ၼႆႉ။ ဢၼ်ၼႆႉဢႃႈ ဢၼ်ၼႆႉလိူၵ်ႈသဵင်။ It was wonderful. I believe I'm really going to enjoy this class. I'm eager to get to Hogsmeade. သဵင်လဵၵ်ႉ သဵင်ယႂ်ႇ။ That was quite something. ဢၼ်ၼႆႉသဵင်ယႂ်ႇ။ A few cobwebs and some dust. Nothing to be concerned about. It was wonderful. I am indeed a student, but I could မႃးၽၢႆႇၼႆႉ သဵင်လဵၵ်ႉ။ That was quite something. ဢၼ်ၼႆႉပဵၼ်သဵင် ဢၼ်ပဵၼ်သဵင်ၵူၼ်းၸၢႆးဢႃႈၼႃႇ။ ၸႂ်ႈဢႃႈ။ A few cobwebs and some dust. Nothing to be concerned about. ၼႆႉပဵၼ်လိူၵ်ႈၽဵတ်ႉၼႆႉ တွၼ်ႈၼႆႉၼႃႇ။ လိူၵ်ႈတေပဵၼ်ၵူၼ်းယိင်းၵူၼ်းၸၢႆးၼႆႉၼႃႇ။ I am indeed a student, but I could very well be able to help you. ၼႃႈပဵၼ်ၵူၼ်းယိင်း သဵင်ပဵၼ်ၵူၼ်းၸၢႆး။ I'm eager to get to Hogsmeade. It was wonderful. သယွင်။ I believe I'm really going to enjoy this class. ဢူဝ်ႇၶေႇ မၼ်းမီးတႅင်ႇတူဝ်လႆႈၵႃႈၼႆႉၵႃႈၼႃႇ။ လႆႈၵႃႈၼႆႉၵႃႈ။ ဢူဝ်ႇၶေႇ ဝၼ်းမတ်ႉလိၵ်ႈထႆးမႃးၶႃႈ မႃးလဵၼ်ႈ ဢေႃႈ မိူဝ်ႈလဵဝ်တႄႉ မႂ်ႇလဵၼ်ႈၼႃႇ သိုဝ်ႉဝႆႉၵေႃႈ ႁႂ်ႈႁူႉဝႃႈႁဝ်းမီးၵႂႃႇၵွၼ်ႇၼႃႇ။ ပႆႇႁူႉၵႂၢမ်း ဢၢၼ်ႇလိင်ႉၵေႃႈပႆႇလႆႈ။ ဢၼ်ၼၼ်ႉမိူၼ်ၵူၼ်းၶႄႇၼႃႇ ၵူၼ်းၶႄႇ ၵူၼ်းဢေးသျႃး ဢႃႇသီႇယၼ်ႇၼႃႇ။ ဢူဝ်ႇၶေႇၶႃႈ ပၢႆး ၵႃႈၼႆႉၵွၼ်ႇၼႃႇ လၢႆးတေႃႇသူႈၼႆႉ ပႆႇလဵၼ်ႈၼႆႉၼႃႇ မၼ်းပႆႇဢွၵ်ႇၵႂႃႇလႆႈ ဢၼ် ပေႃးၶႃႈတေလဵၼ်ႈႁႂ်ႈၵႂႃႇထိုင် ဢၼ်ႁဝ်းတေၸႂ်ႉၵႃႇထႃႇတေႃႇသူႈလႆႈ မၼ်းၵႆ မၼ်းယၢဝ်းဝႆႉလိၼ်း ပေႃးႁဝ်းလဵၼ်ႈတႄႉၵႆ မၼ်းလဵၼ်ႈၼႆႉ။